တေႃႇပိူၼ်ႈၸႂ်ၸူမ်း၊ လူမ်တေႃႇပိူၼ်ႈၸႂ်ၸႃႉ၊ ယုမ်ႉတေႃႇၵၼ်ဢမ်ႇၸႃႉ၊ ထႃႈတေႃႇၵၼ်ၽိတ်းၸႂ်၊ ယွင်ႈယွင်ႈဢၢမ်ႇဢၢမ်ႇ ၶႂ်ႈၸၢမ်းၸႂ်ပိူၼ်ႈ၊ ယွင်ႈယွႆႈမႃးသၢင်ႈတေႃႇ ဢုပ်ႇပျေႃႇမိုတ်ႈၵိုဝ်း ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႇၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၶႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႇၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ပုတ်ႉထၽြႃးလူင်ႁဝ်း သင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ ၵေႃးတမၽြႃးလူင်ႁဝ်း သင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ ၵႃႇမထမ်ႇမႃႇ ၵွင်ႉလွတ်ႈႁႂ်ႈလႆႈသေၵမ်း။ တွင်းဝႆႉယူႇၵူႈယၢမ်း ပဵၼ်ၵူၼ်းမႃး ၸၢတ်ႈဢွၼ်ပၢၼ် ၵႅပ်ႈၵမ်းၼိုင်ႈ ထုၵ်ႇလီမီး ယႃႇပေႁႂ်ႈလိုမ်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈယူႇလႆႈသေၵမ်း။ ထုၵ်ႇလီမိူဝ်း ယွၼ်းသူးဢဝ် သူးတွင်းၽႅဝ် ႁႂ်ႈထိုင်ႁွတ်ႈၼိပ်ႉပၢၼ်ႇ ယႃႇပေႁႂ်ႈမီးၵႂၢမ်းၸၢၼ်ႇၽေးလူင် ထုၵ်ႇ ႁႂ်ႈတွင်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ ပုတ်ႉထၽြႃးလူင်ႁဝ်း သင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝဵၼ်း ၵိလေႇသႃႇ လွင်ႈလပ်းသိင်ႇ ၵႃႇမထမ်ႇမႃႇ ၵွင်ႉလွတ်ႈႁႂ်ႈလႆႈသေၵမ်း။ ၵေႃးတမၽြႃးလူင်ႁဝ်း မွၵ်ႇၼႄဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝဵၼ်း ၵိလေႇသႃႇ လွင်ႈလပ်းသိင်ႇ လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ တွင်းဝႆႉယူႇၵူႈယၢမ်း ပဵၼ်ၵူၼ်းမႃး ၸၢတ်ႈဢွၼ်ပၢၼ် ၵႅပ်ႈၵမ်းၼိုင်ႈ ထုၵ်ႇလီမီး ယႃႇပေႁႂ်ႈလိုမ်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈယူႇလႆႈသေၵမ်း။ ထုၵ်ႇလီမႂ်း ယွၼ်းသူးဢဝ် သူးတွင်းၽႅဝ် ႁွတ်ႈထိုင်ၼိပ်ႉပၢၼ်ႇ ယႃႇပေႁႂ်ႈမီးၵႂၢမ်းၸၢၼ်ႇၽေးလူင် ထုၵ်ႇလီလႆႈတွင်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ ၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ တီႈငဝ်းၶဝ်ႈၼႃႇလီႇ ၵွင်မွင်းယၢမ်းမႅတ်ႈ မႃးႁူပ်ႉထူပ်းထိုင်ၺႃးၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး။ မိူဝ်ႈၼႆႉပဵၼ်ဝၼ်းၽိတ်ႈ 7 ၶမ်ႈၼႆလႄႈ တေလႆႈထွမ်ႇယိၼ်းသဵင်ၵွင်သဵင်မွင်း လေႃႇမုၼ်တူၼ်ၸႂ်ပၼ် ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ပီႈၼွင်ႉတႆးႁဝ်းၶႃႈ။ ယဝ်ႉၵေႃႈ ပၢႆပေႃး ၼမ်ႉၵႂၢမ်းပုၵ်ႉတီႈၼိုင်ႈ လႆႈလေႃႇမုၼ်တူၼ်ၸႂ်ပၼ် ၽူႈၶႅၼ်ႇၽူႈလူင်ႉလႅၼ်ႇ တၢင်းတႅမ်ႈတၢင်းႁွင်ႉ ဢမတၶိူဝ်းတႆးႁဝ်းၶႃႈ ပေႃႈထဝ်ႈသၢႆမၢဝ်းၶႃႈ။ ၵႃႇမလွင်ႈလီပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈၽိတ်ႈပၢင်း ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ ၽူႈယႂ်ႇၵူၼ်းလူင်ၶႃႈဢေႃႈ။ ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈၸွႆႈၵၼ်သိုပ်ႇသၢၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ လွင်ႈၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး တီႈပဵၼ်ပီႈၸေးဢယေးယႂ်ႇ တေႃႇၸိူဝ်ႉၶိူဝ်းတႆးႁဝ်းၶႃႈ လွင်ႈၽႃႇသႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၵႂၢမ်းပေႃႈၵႂၢမ်းမႄႈ ပဵၼ်တၢင်းယဵၼ်ႇငႄႈ ၵႂၢမ်းဢေႃႈၵႂၢမ်းၶႃႈ။ ႁဝ်းၶႃႈၸွႆႈၵၼ်မႃး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈသေလႄႈ လွင်ႈၽိင်ႈထုင်းတႃႇ တူဝ်လိၵ်ႈတူဝ်လၢႆး တူဝ်တႅမ်ႈတူဝ်တူၺ်း တူဝ်လိၵ်ႈတူဝ်လၢႆးႁဝ်း တႃႇလုၵ်ႈလၢၼ်ပီႈၼွင်ႉတႆး မေႃလူ မေႃတူၺ်း မေႃတႅမ်ႈ မေႃတွင်း မေႃတီႉ မေႃတၢင်ႇ ဢဝ်ၵုင်ႇမုၼ်လွင်ႈၽႃႇသႃႇ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆး ၸွမ်းၵၼ်ၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈ တၢင်းလႅင်းယူႇထုပ်ႉပႃႇ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၼေႃႈ။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ်သေလႄႈ မီးတၢင်းမဵတ်ႉတႃႇတြႃး ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆပၼ်လုၵ်ႈလၢၼ်ပီႈၼွင်ႉတႆးၼႆလႄႈ သျႄးပၼ်ၼမ်ၼမ်ၶႃႈ။ သိုပ်ႇထွမ်ႇဢဝ် သိုပ်ႇသျႄးဢဝ် တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈ ပဵၼ်ပုၼ်ႈၽွၼ်းလီဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးပိတ်ႉၸေးဢယေးယႂ်ႇ ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး ၵိုၵ်းဝႆႉၸွမ်းပိတ်ႉၸေး လွင်ႈၸိူဝ်ႉၶိူဝ်းတႆးႁဝ်းၶႃႈ ၽႃႇသႃႇ ဢယေးယႂ်ႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ လိူဝ်သေႁဝ်းတေလႆႈ ၸွႆႈၵၼ်ႁဵတ်းဢၢင်ႈသၢင်ႈပွင် ၵေႃႇတင်ႈပုၵ်းတင်ႈ ႁႃငိုၼ်းၶမ်းပိတ်ႉၸေး ႁႃႁိူၼ်းႁႃယေး တႃႇလုၵ်ႈလၢင်းၼၢင်းမေး တႃႇလုၵ်ႈလၢၼ်ပီႈၼွင်ႉတႆး မီးတီႈယူႇတီႈၵိၼ်တီႈသဝ်း မီးတီႈႁႃၵိၼ်ႁႃယမ်ႉ တႃႇတီႈတေ တီႈယူႇတီႈၵိၼ်တီႈသဝ်းႁဝ်း ပိတ်ႉၸေးတင်းသီႇ ႁႂ်ႈမၼ်းၸေႉၸုင်ႇၼေႃႈ။ တီႈယူႇတီႈၵိၼ် လွင်ႈၶူဝ်းၼုင်ႈၶူဝ်းဝႆ တႃႇတီႈပဵၼ်ယႃႈယႃ မိူဝ်ႈႁဝ်းဢမ်ႇယူႇလီ ႁဝ်းတေမီးယႃႈယႃႁင်မႃး ယႃတူဝ်ႁဝ်း ႁႂ်ႈမၼ်းၶျေႃႉယွမ်ႈၵႂႃႇ ႁႂ်ႈမၼ်းယူႇလီၵႂႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပိတ်ႉၸေးတင်းသီႇ တီႈယူႇတီႈၵိၼ် လွင်ႈၵိၼ် လွင်ႈၼုင်ႈ လွင်ႈဝႆ ယႃႈယႃ ၸႃႉၸိူဝ်းၼႆႉ လွင်ႈၼႃႈၵၢၼ် ၸႃႉၸိူဝ်းၼႆႉ ဢယေးယႂ်ႇၼႃႇၼေႃႈ ပီႈၼွင်ႉႁဝ်းၶႃႈ။ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉထွမ်ႇ ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃးၶႃႈ။ ပၢႆပေႃးမိူဝ်ႈၼႆႉ ၸူမ်းသိူဝ်းၸွမ်းၸိူဝ်းၸႃႉ ပီႈၼွင်ႉႁဝ်းၶႃႈ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႆႈပၢတ်ႇလႆႈ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃး ၵူဝ်းၵႆႇတႆႈ မိူဝ်ႈၼႆႉ ၽႂ်ၸပ်းတဵၼ်းတႆႈ လႆႈလီၼႃႇၶႃႈ။ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ပဵၼ်ဝၼ်းႁႅင်းပႃး ပဵၼ်ဝၼ်း 14 ၼမ်ႉ သထေးၼမ်ႉ သြႃႇသမႃးပႃး ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၸပ်းလႅမ်ႈၸေႈၽိူၵ်ႇဢွၼ်တၢင်း ၸွင်ႇၵွႆႈမႃးၸပ်းလႅမ်ႈၸေႈလိူင်ၶႃႈ။ ၵူဝ်းၵႆႇ ၽႂ်ၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈ ပဵၼ်ပုၼ်ႈၽွၼ်းလီၼႃႇ သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင်ၶႃႈ။ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈလႆႈယွၼ်းသူးတွင်းတိူင်း တေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းဢင်းၵႃး ဝၼ်းၵၢၼ်း တီႈ 14 လိူၼ် ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 6 မႂ်ႇၶိုၼ်ႈ 7 ၶမ်ႈ။ မိူဝ်ႈၼႆႉပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူး ဝၼ်းႁေႃႇၶဝ်ႈမုၼ်း ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းဢင်းၵႃး ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် သိုဝ်ႉၶိူင်ႈၸၢၵ်ႈ ၵူႈၸိူဝ်ႉၵူႈပိူင်ၶႃႈ ၸဵမ်ဝၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ပိူၼ်ႈလႄႇၵၼ်သိုဝ်ႉ ၼႂ်းဝၼ်းဢင်းၵႃး လႄႇၵၼ်ငိူင်ႉဝႄႈၶႃႈဢေႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇတီႈၽႆးပႃး ဢမ်ႇလီတေၸႃႉ ႁဵတ်းမႄႈယႃႉ ၶႂၢၵ်ႈသွင်ႇ ၽႆးၵျွင်း ၽႆးတီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉ သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်းပႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၸဝ်ႈမိူင်း ၽူႈမီးဢႃႇၼႃႇ ပူႇၵႄႇပူႇၵၢင်ႇ ဢုၵ်ႉၵထ ၽူႈဢၼ်ႁူဝ်ထူဝ်းၼႃးႁူဝ်ပူဝ်း ဢမ်ႇလီတေၸႃႉ လႅၵ်ႈလၢႆႈဢႃႇၼႃႇ ဢဝ်ဢႃႇၼႃႇဢၢပ်ႈပၼ်ၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ တေပႃးဢဝ်ၼႃႈဝၢၼ်ၼႃႈမုၵ်ႉၸုမ်း ယုပ်ႈယွမ်းၵႂႃႇ ဢမ်ႇလီႁဵတ်းၼေႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႂၢႆးဢေႃႈ ဢမ်ႇလီတေၸႃႉ သိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်ႉၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ။ ၸႃႉၸိူဝ်းၼႆႉ မိူဝ်ႈၼႆႉငိူင်ႉဝႄႈၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈႁူပ်ႉထူပ်းမိူဝ်ႈၼႆႉယဝ်ႉတႄႉ ပဵၼ်ပုၼ်ႈၽွၼ်းလီၼႃႇ ၵွပ်ႈပိူဝ်ႈဝႃႈပဵၼ်ဝၼ်းႁႅင်းပႃး ၼႂ်းဝၼ်းမိူဝ်ႈၼႆႉ ပဵၼ်မင်ႇၵလႃႇလီ တႃႇတီႈတေသိုဝ်ႉသတ်းလဵင်ႉပႃး ငိူင်ႉဝႄႈၵေႃႈ ၵႂၢႆးမဵဝ်းလဵဝ်မိူဝ်ႈၼႆႉ။ ယဝ်ႉတင်းႁိူဝ်ႈႁိူင်းပိူင်းသႂ် ၽႃႉတီႈသႅင်ၵေႃႈ ၶီႈတူၵ်းသႂ်ႇၼင်ႇပၢတ်ႇႁူၵ်း ႁူၵ်းပၼ်ႇၶိုၼ်ႈ တေလီသေဢွၼ်တွၼ်းသေၵဝ်ႇ တေလႆႈပုၵ်ႈၸေႃႇၵူဝ်းၵႆႇ သူးတွင်းတိူင်း တေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၼႆႉ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းၶႃႈ တီႈတႆႈဢဝ်ၸူၵ်ႈဢဝ်လၢပ်ႈ ၶႅမ်ႉၼႃႇမိူဝ်ႈၼႆႉ။ ၶိင်ႇၼႃႇလီႇၵွင်မူင်းယၢမ်းမျၢတ်ႈ ၶီႈတူၵ်းသႂ်ႇၼင်ႇပၢတ်ႇၵဝ်ႈ ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ၽဵဝ်ႈမူၼ်ႉမႄး ၵၢၼ်ၵျွင်းႁွင်ႈဝတ်ႉ လႆႈလီၶႃႈ။ မိူဝ်ႈၼႆႉၸိုဝ်ႈဝႃႈ ယုၵ်ႉၼၼ်ႉၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီၶႃႈ။ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈတီႈၸဝ်ႈတီႈၸဝ်ႈတၢင်း ႁဝ်းယူႇၼႂ်းႁႆႈၼႂ်းသူၼ်ၵေႃႈ လၢတ်ႈၼႂ်းႁႆႈၼႂ်းသူၼ်ၶႃႈ။ ႁဝ်းယူႇၸွမ်းႁိူၼ်းၸွမ်းယေးၵေႃႈ လၢတ်ႈၸဝ်ႈတီႈၸဝ်ႈတၢင်း ၸွမ်းႁိူၼ်းၸွမ်းယေးႁဝ်းၼေႃႈ။ ၼင်ႇႁိုဝ်ႁဝ်းၶႃႈတေယူႇၸွမ်းၵၼ်လႆႈ ဢမ်ႇဝႃႈၽီသၢင်သတ်းၵူၼ်း ဝေႇၼေႇယသတ်ႉတဝႃႇၵေႃႈယဝ်ႉ ဢမ်ႇလႆႈႁဵတ်းႁၢင်ႈၵၼ်တၢင်းတီႈဢမ်ႇလီၼၼ်ႉ ယႃႇပေလႆႈပေႃႇမႃးၼႂ်းၵႄႈၵၢင် ၵၢၼ်တီႈယူႇလူၺ်ႈၵၼ် တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ ၶႂၼ်ၽႂ်ပၢႆႈ ဢူဝ်း မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃးၶႃႈ။ ပေႃးလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် သမ်ႉၶႅၼ်းလီၶႃႈ။ တေၽုၵ်ႇတေသွမ်ႈ တေတီႈတေႁဵတ်း တေႁဵတ်းတေႁႅၵ်ႈ ၼႂ်းႁႆႈၼႂ်းသူၼ် ယႃႇပေလိုမ်းၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ ပၵ်းလူင်းၵၢင်ပၢင် ၼႂ်းတိုၵ်းၼႂ်းလွၵ်းၼၼ်ႉ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၵုင်ႇယႂ်ႇ သူးတွင်းႁႂ်ႈႁဝ်းၶႃႈ ပဵၼ်ၽူႈမီးၵုင်ႇမီးမုၼ် ပဵၼ်ၽူႈဢၼ်ႁူဝ်ထူဝ်းၼႃႈ ပဵၼ်ၽူႈယႂ်ႇၵူၼ်းလူင် ပေႃႈၵူၼ်းမႄႈၵူၼ်း ပေႃႈထဝ်ႈမႄႈထဝ်ႈ ပဵၼ်သြႃႇၸဝ်ႈသြႃႇသမႃး ၼင်ႇႁိုဝ်ၵုင်ႇမုၼ်ပႃႇရမီႇႁဝ်း တေႁိူင်းပိူင်းသႂ်ၵႂႃႇၼႃႈ တေလႆႈပဵၼ်ၸွင်ႇၽိူၵ်ႇထီးငမ်းမုင်းငမ်းပၼ် လုၵ်ႈလၢင်းလုၵ်ႈလၢၼ် တပႄးတပၢၼ်း ႁႂ်ႈယူႇလီမၢၵ်ႈမီးၵႂႃႇၼႃႈ ႁႂ်ႈၶဝ်ပဵၼ်ၽူႈမီးၵုင်ႇမီးမုၼ်လႄႈ ႁူႉၵုင်ႇႁူႉမုၼ် ႁႃၽွင်းယၢမ်း လႆႈမီးငိုၼ်းၶမ်းပိတ်ႉၸေးလႄႈ တွပ်ႇတႅၼ်းၵုင်ႇၵူၼ်းမုၼ်ငဝ်း ပေႃႈမႄႈလႄႈ ၽူႈမီးၵုင်ႇမီးမုၼ် မိူဝ်ႈၼႆႉ သူးတွင်းတိူင်ႇ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပဵၼ်ဢၼ်ၸူမ်းသိူဝ်းၸွမ်းၶႃႈ။ ၸိူဝ်းၸႃႉလႆႈပုၵ်ႈၸေႃႇၵူဝ်းၵွႆႇတႆႈၵၼ် ၼႂ်းဝၼ်းမိူဝ်ႈၼႆႉ တင်းမိူင်းတႆးလႄႈမိူင်းထႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ဝဵင်းၵဵင်းမႆႇ ပေႃးတေၵႂႃႇပုၵ်ႈၸေႃႇၼႂ်းဝဵင်းၵေႃႈ ပုၵ်ႈၸေႃႇလႆႈတီႈလဵဝ်ၶႃႈ။ ပေႃးၼႂ်းဝဵင်းပုၼ်ႉၼေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်းၶႃႈ။ ပေႃးတေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ် လုၵ်းတီႈ 5 ႁွင်ႈတီႈ 5 ၵႃႈၼၼ်ႉၵူၺ်းၼေႃႈ။ မဵတ်ႉပုင်ႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ၶိုင်ပွင်ပၼ်ယဝ်ႉၶႃႈ တီႈဝဵင်းၵုမ်ၵၢမ်။ တႃႇပီႈၼွင်ႉႁဝ်းၶႃႈ တေၽိတ်ႈပၢင်း ပုၵ်ႈၸေႃႇၵူဝ်းၵွႆႇ ၵိုၵ်းႁိူၼ်းၵိုၵ်းယေး ၵိုၵ်းဢုၵ်ႉၸႃႇပိၵ်ႉၸေး ဝႆႉၼႂ်းတိုၵ်းငိုၼ်းတိုၵ်းၶမ်း ၵိုၵ်းလူတ်ႉလႃႇၵႃးၶီႇ ၵိုၵ်းၼိူဝ်ႉၵိုၵ်းတူဝ် ၼႂ်းထူင်ၼႂ်းထွင်ႁဝ်းၶႃႈၼေႃႈ။ တႃႇတီႈတေတႄႇပၢင်းၶိုၼ်ႈၵူဝ်းၵွႆႇ ၼႂ်းလိူၼ် 6 မူၼ်း ၼႂ်းဝၼ်းပွၵ်ႉတႁူး ဝၼ်းပုတ်ႉ တီႈ 22 ၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ ၶိုင်ပွင်ပၼ်ယဝ်ႉ ႁူမ်ႈလူၺ်ႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႄႈ ၵမ်တႅမ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႇ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းၸွမ်တွင်း သၼ်ပႃႇတွင်း မႄႈဝၢင်း တေမႃးၼႂ်းလမ်းပုၼ်းၵေႃႈလႆႈၶႃႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ ဢမ်ႇၼၼ် ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း သၼ်ပႃႇတွင်း မႄႈဝၢင်း မႃးပုၵ်ႈၸေႃႇတီႈမႄႈဝၢင်းၵေႃႈလႆႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၶွင်ၵျွင်းပႃႇလႅတ်ႇ တွင်ႈထၢမ်ႁႃႁိူၼ်းပေႃႈၼွႆႉပၼ် ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းၸွမ်တွင်း လွႆတဝ်ႉႁွတ်ႇ တေၵႂႃႇတီႈႁွတ်ႇၵေႃႈလႆႈၶႃႈ ၵႂႃႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယူင်ႇႁွတ်ႇ ႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းၼိူဝ်လွႆဢိၼ်းထၼူၼ်းၼႄႇ ပီႈၼွင်ႉတၢင်းမႄႈၸႅမ်ႇၼႄႇ မႄႈၼႃးၸွၼ်း မႄႈလႃးၼွႆႉၼႄႇ ၸႃႉၸိူဝ်းၼႆႉ မႃးပုၵ်ႈၸေႃႇၼႂ်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ် 6 မႂ်ႇ လိူၼ် 6 ၶိူဝ်းတႆးႁဝ်းၶႃႈ ၽိင်ႈထုင်းၵဵဝ်ႇလူၺ်ႈလွင်ႈသႃႇသၼႃႇ တၢင်းၵျၢင်ႉလီၵမ်လီ တၢင်းၼပ်ႉယမ်ၵူဝ်းၵွႆႇ ပီႈၼွင်ႉတႆး ပိူၼ်ႈတေမီးပွႆးလၢင်ႉၵျွင်း မွင်တီႈမွင်တၢင်း ဝၼ်းတီႈ 16 ၼႆႉၵေႃႈ တေလၢင်ႉၵၼ်ယဝ်ႉ။ ယဝ်ႉၵေႃႈ တေလၢင်ႉၵၼ်လိူၼ်မူၼ်း ယဝ်ႉၵေႃႈ တေလၢင်ႉၵၼ်ဝၼ်းၽိတ်ႈၵေႃႈမီးၶႃႈၼေႃႈ။ ၼႂ်းၼိုင်ႈၵၢၼ်ႇၼိုင်ႈၵျွင်း တၵႃႇၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ပႃးၵၼ်လၢင်ႉၵၢၼ်ႇလၢင်ႉၵျွင်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပွႆးၼူၽႆး ပိူၼ်ႈၵေႃႈလႄႇၵၼ်ၼႂ်းလိူၼ် 6 ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈႁူမ်ႈႁွမ်းပွင်ၵၼ် ပဵၼ်မုၵ်ႉပဵၼ်ၶေႃ ပဵၼ်မုၵ်ႉပဵၼ်ၸုမ်းသေလႄႈ ဢဝ်ၽူႈယႂ်ႇၵူၼ်းလူင် ပေႃႈထဝ်ႈၵျွင်းဝႃႈ ၸႃႉၸိူဝ်းၼႆႉ ၽူႈမီးၵႃႇထႃႇ ၽူႈပဵၼ်ဢႃႇၸရိယႃႇ ၽူႈၶႅၼ်ႇၽူႈလူင်ႉလႅၼ်ႇ ၼႂ်းဝၢၼ်ႈၼႂ်းၼႃး ပိူၼ်ႈတေႁႅၼ်းပၢၼ်ႇႁႅၼ်းၽိူၼ် တိူင်ႇၵၢဝ်ႇထိုင်လိူၼ် တိူင်ႇထိုင်လၢဝ် တီႈယူႇၼိူဝ်ၵၢင်ႁၢဝ်သေလႄႈ တီႈတေလႆႈႁဵတ်းပွႆးၼူၽႆးၵၼ် ယွၼ်းတၢင်း ၸွႆႈထႅမ်တေႃႇတေႇဝတႃႇၵုင်ႇသြႃႇ ၸဝ်ႈၶုၼ်သိၵျႃး ႁႂ်ႈၶျႃႉၼမ်ႉ ႁႂ်ႈၶျႃႉၽူၼ်လူင်းမႃးပၼ်ႁဝ်း ၼႂ်းမိူင်းၵူၼ်း။ ပေႃးလိူၼ် 7 လိူၼ် 8 ပိူၼ်ႈၵေႃႈတေထႆႁႆႈထႆၼႃးၵၼ် တႃႇတီႈတေၽုၵ်ႇတေသွမ်ႈၵၼ် ၽိင်ႈထုင်းၶိူဝ်းတႆးႁဝ်း တေလႆႈလႄႇၵၼ် ယွၼ်းတိူင်ႇၵၢဝ်ႇ ႁဵတ်းပွႆးၼူၽႆးၵၼ် ၼႂ်းလိူၼ် 6 ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ဝၼ်းလီဝၼ်းမျၢတ်ႈ ဝၼ်းထုၼ်းၼၼ်ႉ မွင်လိူၼ်ၵေႃႈမီးၼမ် မွင်လိူၼ်ၵေႃႈမီးဢေႇၼေႃႈ။ ဢမ်ႇဝႃႈလိူၼ်မႂ်ႇလိူၼ်လွင်ႈ ၵူၺ်းၼႃႇဝႃႈ ၼႂ်းၽွင်းယၢမ်းလိူၼ် 6 ၼႆႉ လိူၼ် 6 မႂ်ႇ မီးဝၼ်းမိူဝ်ႈၼႆႉ ဢၢင်ႇၵႃႇ တီႈ 14 ဝၼ်းလီဝၼ်းမျၢတ်ႈဝၼ်းထုၼ်း ၵျႃႇသပတေး ဝၼ်းၽတ်း တီႈ 16 ၼၼ်ႉၵေႃႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း။ တၼင်းၼူၺ်ႇ ဝၼ်းတိတ်ႉ တီႈ 19 ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း။ တၼင်းလႃႇ ဝၼ်းၸၼ် တီႈ 20 ဢၢင်ႇၵႃႇ တီႈ 22 ယဝ်ႉၵေႃႈ လိူၼ် 6 တေမႂ်ႇတေမူၼ်း ၶိုၼ်ႈ 15 ၶမ်ႈ လိူၼ်မူၼ်းတဵမ်ႁူၺ်ႇ ပွၵ်ႉတႁူး တီႈ 22 ဝၼ်းၼၼ်ႉ တေမီးၽြႃး ဢရႁၼ်ႇတၽြႃး ၸိုဝ်ႈဝႃႈ ဢုပၵုတ်ႈ ၸဝ်ႈႁဝ်း တေၵျႂႃႇမႃး ၵျွတ်ႇပၼ်ၵူၼ်းၼႂ်းမိူင်းၶူင်းၵၢင် ဢမ်ႇဝႃႈယူႇၼႂ်းလူၵ်ႈလေႃးၵုတ်ႉတရႃႇ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယႃႇ တေလႆႈၵၢဝ်ႇထိုင် ၼႃႇမၸိုဝ်ႈသဵင်ၸဝ်ႈႁဝ်းၶႃႈ ဢရႁၼ်ႇတၽြႃး ဢုပၵုတ်ႈ ပဵၼ်သၢႆမႁႃႇမႅတ်ႉတႃႇ သၢႆသုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း တၢင်းမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼင်ႇႁိုဝ်တေႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ၶိုၼ်ႈ ၶိူဝ်းတႆးႁဝ်း ထိုင်လႆႈ တိူင်ႇၵၢဝ်ႇထိုင် ပႃႇရမီႇၶွင် ဢရႁၼ်ႇတၽြႃး ၸိုဝ်ႈဝႃႈ ဢုပၵုတ်ႈ လႄႇၵၼ်တႆႈတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ်သေလႄႈ သူးတွင်းတိူင်ႇ ဢဝ်ၵုင်ႇဢဝ်မုၼ်ၸဝ်ႈႁဝ်းပႃး ယႃႇပေလႆႈၵၢတ်ႇလႆႈၵျႃႉလႃးလႃး ပီႈၼွင်ႉႁဝ်းၶႃႈၼေႃႈ။ လိူၼ် 6 မူၼ်း ပဵၼ်ဝၼ်းၶွပ်ႈၶူပ်ႇ ပဵၼ်ဝၼ်းၶွပ်ႈၶူပ်ႇၶွင် ပုတ်ႉထၵေႃးတမၽြႃးၸဝ်ႈႁဝ်းၶႃႈဝႃႈ။ ၵွပ်ႈပိူဝ်ႈဝႃႈ ၼႂ်းတၢင်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ပိူၼ်ႈၵေႃႈလႆႈတႅမ်ႈဝႆႉပဵၼ်ပႃႇလိဝႃႈ ပဵၼ်ဝၼ်းဝိသႃႇၶပုၵ်ႉၸေႃႇ ပုၵ်ႉၸေႃႇဢဝ်ၵုင်ႇဢဝ်မုၼ် ၶုၵ်းၶူၼ်ႉဝူၼ်ႉထိုင် ၵုင်ႇၵူၼ်းမုၼ်ငဝ်း ပုတ်ႉထၵေႃးတမၽြႃး။ ၵွပ်ႈပိူဝ်ႈဝႃႈ ပေႃးထိုင်ၽွင်းယၢမ်း လိူၼ် 6 မူၼ်းမႃး တေပဵၼ်ဝၼ်း ၸဝ်ႈႁဝ်းၶႃႈ ၵိူတ်ႇဢွၵ်ႇတွင်ႉမႄႈ တေသၼ်ထေႇ မိုၼ်းတႃတူၺ်းၵမ်ႇၽႃႇၼႂ်းလေႃးၵ ပုတ်ႉထၵေႃးတမၽြႃး လႆႈဢွၵ်ႇမႃးတေသၼ်ထေႇ ၵိူတ်ႇဢွၵ်ႇတွင်ႉမႄႈမႃး ပၢႆပေႃးတေဢဝ်ၵိူတ်ႇတွင်ႉမႄႈ ၵိူတ်ႇဢွၵ်ႇတွင်ႉမႄႈမႃး လႆႈၽွင်းယၢမ်း 35 ပီ။ မိူဝ်ႈၽွင်းယၢမ်းၸဝ်ႈႁဝ်းၶႃႈ လႆႈတႅပ်းတတ်းၸႂ်ဢွၵ်ႇၵႂႃႇၵျၢင်ႉၵမ်ယူႇၼႂ်းပႃႇထိူၼ်ႇ လႆႈၽွင်းယၢမ်း 6 ပီၼႆလႄႈ ၸဝ်ႈႁဝ်းၶႃႈလႆႈဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ လႆႈပႅတ်ႈၵိလေႇသႃႇ တၼ်ႇႁႃႇ ၵူႈသမ်ႇၵူႈလွင်ႈသေလႄႈ ဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ ၵေႃႈႁူပ်ႉထူပ်းၺႃး ၼႂ်းလိူၼ် 6 မူၼ်း မိူဝ်ႈဢယွႆႇၸဝ်ႈႁဝ်းၶႃႈ တိုၵ်ႉလႆႈ 35 ပီၼၼ်ႉ တေဢဝ်ဢယွႆႇဢႃႇယုဢသၢၵ်ႈ 35 ပီ မိူဝ်ႈၸဝ်ႈႁဝ်းၶႃႈလႆႈဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ တူၺ်းလူး ယၢၼ်ၵၼ်မႃးပဵၼ် 30 ၵႂႃႇပီ ပီႈၼွင်ႉႁဝ်းၶႃႈ။ ၸဝ်ႈႁဝ်းမႃးဢွင်ႇၵေႃႈ ဢွင်ႇၺႃးၼႂ်းလိူၼ် 6 မူၼ်းထႅင်ႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ တေဢဝ်ၸဝ်ႈႁဝ်းၶႃႈ ဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ ၶုၵ်းၶူၼ်ႉဝူၼ်ႉ ၵေႃႇတင်ႈပုၵ်းတင်ႈ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးတင်းၵုင်ႇၽြႃး ဢၼ်မီးၵုင်ႇတြႃး ဢၼ်မီးတင်းၵုင်ႇသင်ႇၶႃႇ ၸဝ်ႈႁဝ်း ၽိုၼ်ၽႄၵႂႃႇၵူႈဝၢၼ်ႈၵူႈမိူင်း ၼႂ်းၵမ်ႇၽႃႇလေႃးၵ တီႈၸဝ်ႈႁဝ်းၵႂႃႇႁွတ်ႈၵႂႃႇၽႅဝ်ထိုင်သေလႄႈ တေဢဝ်ၼၼ်ႉမႃး တေႃႇပေႃးထိုင်ဢယွႆႇၸဝ်ႈႁဝ်းၶႃႈလႆႈ 80 ပီ တေဢဝ် 35 တေႃႇပေႃးထိုင် 80 လႆႈၽွင်းယၢမ်းယၢၼ်ၵၼ်ထႅင်ႈ 45 ပီ ပီႈၼွင်ႉႁဝ်းၶႃႈ။ ၸဝ်ႈႁဝ်းၶႃႈလႆႈဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ လႆႈၽွင်းယၢမ်းယၢၼ်မႃးထႅင်ႈ 45 ပီ ၸဝ်ႈႁဝ်းၶႃႈလႆႈလွၼ်ႇၵႂႃႇ မိူဝ်ႈဢယွႆႇၸဝ်ႈႁဝ်းၶႃႈလႆႈ 80 ပီၼၼ်ႉ ၵေႃႈမႃးလွၼ်ႇၵႂႃႇၶိုၼ်ႈမိူင်းၶမ်းမႃႇၼိပ်ႉပၢၼ်ႇၵႂႃႇ မႃးႁူပ်ႉထူပ်းၺႃးၼႂ်းလိူၼ် 6 မူၼ်းထႅင်ႈ။ ပေႃးၸိူင်ႉၼင်ႇၼၼ် ပဵၼ်တႃႇဝုၼ်ပုၼ်ႈၽွၼ်းလီ တေႃႇၸိူဝ်ႉၸၢတ်ႈႁဝ်းၶႃႈ ပဵၼ်ပုတ်ႉထပရိသၢတ်ႈ ယိင်းလႄႈၸၢႆး ၸၢႆးလႄႈယိင်း တီႈႁဝ်းၶႃႈ မီးတၢင်းၵူဝ်ယမ် ၼပ်ႉယမ် ၵူဝ်းၵႂၢႆး ဝိၼ်ႇဝၢႆႇ ၼပ်ႉယမ် တိူင်ႇဢဝ်ၵုင်ႇၵူၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးတင်းၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ တီႈႁဝ်းၶႃႈၼပ်ႉယမ်ယူႇတႃႇသေႇ တႃႇႁဝ်းတေသူးတွင်းတိူင်ႇၵၢဝ်ႇ ႁႃတၢင်းယူႇလီမၢၵ်ႈမီး တၢင်းၶိုၼ်ႈယႂ်ႇ ပၢၼ်ပဵၼ်ၵူၼ်း ႁဵတ်းတေႃႇၵေႃႇမၢၼ်ႇ သင်တၼ်းယၼ်ၶိုၼ်ႈ ၼင်ႇႁဝ်းၶႃႈတေလႆႈၸဵဝ်းဢွင်ႇ ၽိတ်ႈပၢင်းသႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈလႆႈထွင်ႇပိူင်ပၼ် ၼၢမ်ႇၵၢမ်ႇၵျူဝ်ႇၸတႃႇဝႃႇသၼႃႇ ၽူႈတီႈတေလႆႈဢဝ်ၽႆးၸပ်းတဵၼ်းတႆႈ ႁူပ်ႉထူပ်းထိုင်ၺႃးၼႂ်းလိူၼ် 6 မူၼ်း ဢၼ်လႂ်ႁဝ်းဢမ်ႇပႆႇၶိုၼ်ႈယႂ်ႇ ဢၼ်လႂ်ႁဝ်းဢမ်ႇပႆႇလႆႈဢွင်ႇ ၽိတ်ႈပၢင်းႁႂ်ႈသႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈႁဝ်းလႆႈၵျၢင်ႉလီၵမ်လီ လႆႈသၢင်ႈပႃႇရမီႇမႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ႁႂ်ႈထွင်ႇပိူင်ပၼ် ၼၢမ်ႇၵၢမ်ႇၵျူဝ်ႇၸတႃႇဝႃႇသၼႃႇ ၽူႈလႆႈၽႆးၸပ်းတဵၼ်းတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူပ်ႉထူပ်းထိုင်ၺႃး ၼႂ်းလိူၼ် 6 မူၼ်း ဝၼ်းပွၵ်ႉတႁူး ဝၼ်းပုတ်ႉ တီႈ 22 တိူင်ႇဢဝ်ၵုင်ႇၵူၼ်းမုၼ်ငဝ်း ဢရႁၼ်ႇတႃႇၽြႃး ၸိုဝ်ႈဝႃႈ ဢုပၵုပႃး ၸဝ်ႈႁဝ်းၶႃႈတေၵျႂႃႇမႃး မဵတ်ႉတႃႇမင်ႇၵလႃႇပၼ် ၽူႈလႂ်ၵၢဝ်ႇထိုင် ၼႃႇမၸိုဝ်ႈသဵင်ၸဝ်ႈႁဝ်းၶႃႈ တီႈႁဝ်းၶႃႈယူႇ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ၼႃႈၵၢၼ်ၼႃႈငၢၼ်းႁဝ်းၶႃႈၵေႃႈယဝ်ႉ ၵွပ်ႈပိူဝ်ႈဝႃႈ ဢရႁၼ်ႇတႃႇ ၽြႃးဢုပၵုတ်ႈ ပီၼႆႉ ၸဝ်ႈႁဝ်းၶႃႈတေၵျႂႃႇမႃး ပွၵ်ႈလဵဝ်ၵူၺ်းၶႃႈ။ ၵွပ်ႈပိူဝ်ႈဝႃႈ လိူၼ်မူၼ်းတၢင်းၼႃႈ လိူၼ် 7 မူၼ်း 8 မူၼ်း 9 မူၼ်း 10 မူၼ်း တေႃႇပေႃးထိုင်လိူၼ် 12 မူၼ်း တေဢမ်ႇၺႃးဝၼ်းပုတ်ႉထႁူးထႅင်ႈ။ ၸဝ်ႈႁဝ်းၶႃႈၵေႃႈ တေဢမ်ႇလႆႈၵျႂႃႇမႃး မဵတ်ႉတႃႇပၼ်ႁဝ်းထႅင်ႈ။ ၸဝ်ႈႁဝ်းၶႃႈ တေၵျၢင်ႉလီၵမ်လီ ၶဝ်ႈၵမ်ႇမထၢၼ်း ယူႇတီႈသၢႆလိူဝ်ၼမ်ႉပၢင်ႇလၢႆႇ မႁႃႇသမုတ်ႉတရႃႇပုၼ်ႉ မၼ်းပဵၼ်ၼင်ႇၼႆၶႃႈ။ ပဵၼ်ၽွၼ်းလီၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ်ပီႈၼွင်ႉတႆး ႁႂ်ႈလႆႈပူႇၸေႃႇၵူဝ်းၵွႆႇတႆႈ တဵၼ်းၼင်ႇၽိူၵ်ႇဢၢင်ႇၶၢဝ် သူးတွင်းတိူင်ႇဢဝ်ၵုင်ႇဢဝ်မုၼ်ၸဝ်ႈႁဝ်းၶႃႈ ၼႂ်းဝၼ်းပုတ်ႉထႁူး ဝၼ်းပုတ်ႉ တီႈ 22 ၼႆႉ ဢဝ်ၽႆးၸပ်းတဵၼ်းတႆႈ ၵၢင်ၼႂ်လႆႈၵၢင်ၶမ်ႈလီ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၼႄႇ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းၼႄႇ ၸႃႉၸိူဝ်းၼႆႉ တႃႇႁဝ်းယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ ၼင်ႇႁိုဝ်ႁဝ်းတေလႆႈႁူပ်ႉထူပ်း သဵၼ်ႈတၢင်းပႆၽၵ်းတူၵၢၵ်ႇသေႃး တၢင်းတီႈလီ တေပိုတ်ႇၽုၺ်ႇပၼ်သဵၼ်ႈတၢင်းႁဝ်း ႁူပ်ႉထူပ်းထိုၵ်ႇၺႃး ၽူဝ်တီႈလီ မေးတီႈလီ ၵေႃႉႁၵ်ႉတီႈလီ လုၵ်ႈလၢင်းတီႈလီ ပေႃႈမႄႈတီႈလီ ၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီ ပဵၼ်ၽွၼ်းလီၼႆလႄႈ ၽိတ်ႈမွၵ်ႇလၢတ်ႈပၼ်ပီႈၼွင်ႉႁဝ်းၶႃႈ ၵူႈဝၢၼ်ႈၵူႈမိူင်း ၵူႈဢိူင်ႇၵူႈတိူင်း ႁႂ်ႈလႆႈဝႄႈတၢင်းမိူၵ်ႈတၢင်းလိူင်ႇၵၼ်သေလႄႈ ႁႂ်ႈလႆႈႁူပ်ႉထူပ်း သႅင်ၽႆးတဵၼ်းထွင်ႇ ပိူင်ပၼ်ၼမ်ႉၵၢမ်ႇ ၵျူဝ်ႇၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး ႁဵတ်းတေႃႇၵေႃႇမၢၼ်ႇသင်တၼ်းယၼ်ၶိုၼ်ႈ လႆႈၸၢမ်ႇလႆႈၸႂ်ႉ ငိုၼ်းၶမ်းပိတ်ႉၸေး ပၢၼ်ပဵၼ်ၵူၼ်းၶႃႈဢေႃႈ။ ပီႈၼွင်ႉႁဝ်းၶႃႈ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ ၵႂႃႇပူႇၸေႃႇၵၼ်လႆႈ တီႈဝၢၼ်ႈၵျေႃႇလႄႇ တီႈႁိူၼ်းပေႃႈလဵင်ႉတွင် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄႇ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ ႁိမ်းၽႆးၶဵဝ်ၽႆးလႅင်ၼၼ်ႉၼႃႇ ပူၼ်ႉၵႂႃႇဢိတ်းလဵဝ်ၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸႆးပရႃးၵၢၼ် မိူင်းၽၢင်ၵေႃႈ ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းႁႅင် ပီႈၼွင်ႉၵဵင်းလၢဝ် ပီႈၼွင်ႉတၢင်းမႄႈသၢႆ ပီႈၼွင်ႉၵဵင်းႁၢႆး ပီႈၼွင်ႉတၢင်းလမ်းပုၼ်း ပီႈၼွင်ႉတၢင်းမူၵ်ႇၶူၵ်ႉ ၸႃႉၸိူဝ်းၼႆႉ ပွင်ႇၸႂ်လီၶႃႈ။ ႁဝ်းဢမ်ႇၵၢတ်ႈဢမ်ႇၵျႃႉၶႃႈ။ ပေႃးၸႂ်ႈလႄႈ လိူၼ်သၢမ်ပၢတ်ႇႁႃႈပၢတ်ႇ လိူၼ်မူၼ်းလိူၼ်လပ်း သမ်ႉၶႅၼ်းၼႃႇ ဢမ်ႇၵၢတ်ႈဢမ်ႇၵျႃႉလႃးလႃး။ မိူၼ်ၼင်ႇ 6 မူၼ်း တႆႈမႃးၼႆႉ လႆႈ 6 ပီပၢႆဢေႃႈ။ ပေႃးၸႂ်ႈလႄႈ လိူၼ် 6 မူၼ်း ႁဝ်းဢမ်ႇၵၢတ်ႈဢမ်ႇၵျႃႉႁႂ်ႈပွၵ်ႈ။ မိူဝ်ႈပူၼ်ႉမႃး မိူဝ်ႈႁဝ်းဢမ်ႇပႆႇလႆႈႁူပ်ႉထူပ်းၺႃး ႁဵတ်းသင်ၵေႃႈဢမ်ႇဢွင်ႇ။ ပေႃးၸႂ်ႈလႄႈ ၼႂ်းၼႃႈႁိူၼ်းတႃယေး မေႃးမေးၵၼ်ယူႇတႃႇသေႇ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢမ်ႇပွင်ႇၸႅင်ႈလႅင်းလီ ပရိယတ်ႉတိသႃႇသၼႃႇ ဢမ်ႇပွင်ႇၸႅင်ႈ ပတိပတ်ႉတိသႃႇသၼႃႇ ၵျၢင်ႉၵမ်ႁဵတ်းၵႂႃႇ ၵႃႈဝႃႈၵႃႈပဵၼ် ပတိဝေႇတသႃႇသၼႃႇ ဢမ်ႇလူဝ်ႇလႆႈထၢမ်ႁႃ ဢမ်ႇမီးတၢင်းတဵတ်ႈယဵၼ်ႁေပွၵ်ႈ တၢင်းႁႃၵိၼ်ႁႃယမ်ႉ ၼႂ်းႁိူၼ်းၼႂ်းယေး ပီႈလႄႈၼွင်ႉ ၼွင်ႉလႄႈပီႈ မၢပ်ႇမႂ်းၽိတ်းမေႃးၵၼ်ယူႇတႃႇသေႇ ၼၼ်ႉၼေႃႈ။ ၵွပ်ႈပိူဝ်ႈဝႃႈ တၢင်းၵျၢင်ႉၵမ် တီႈႁဝ်းၼပ်ႉယမ် မၼ်းပႆႇၸိုဝ်ႈပႆႇၸႂ်ႈ တေႃႇၼၢမ်ႇၵၢမ်ႇ ၵျူဝ်ႇၸတႃႇ ဝႃႇသၼႃႇ ပၢၼ်ပဵၼ်ၵူၼ်းႁဝ်းလူး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းငၢႆးၼႃးဝၢႆ ပီႈၼွင်ႉၵဵင်းလၢဝ် ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပူႇၸေႃႇၵူဝ်းၵွႆႇလႆႈ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈဝၢၼ်ႈမႄႈၼႃႉ လုၵ်ႉမႄႈတႅင် ၵႂႃႇၵဵင်းလၢဝ် ယူႇၽၢႆႇသၢႆႉမိုဝ်းႁဝ်း၊ လုၵ်ႉၵဵင်းလၢဝ် ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း ၸပ်းတၢင်းလူင်ၼႆႉၶႃႈ ၸရိယႃးသိင်ႇၵိူဝ်ႇၼေႃႈ။ တၢင်းမိူင်းပၢဝ်ႉ ပူႇၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈထုင်ႉဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇဢေႃႈ ပူႇၸေႃႇၵူဝ်းၵွႆႇလႆႈ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈဢေႃႈ ပီႈၼွင်ႉႁဝ်းၶႃႈ။ ပေႃးၼႂ်းဝဵင်း ဝဵင်းႁႅင် ပီႈၼွင်ႉပၢင်ပေႃႇ ၵွင်းလူမ်း မူင်းပွၵ်ႉ ၸႃႉၸိူဝ်းၼႆႉၼေႃႈ မႃးတီႈသႅင်ႇၼွင်ႉၼၢင်းပေႇ ဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေဢဝ်ၼႆႉၵႂႃႇတႃႇၶၢႆႉ တီႈယူႇတီႈၵိၼ် လူင်းၼႃႈၵၢၼ်မႂ်ႇ မီးဝၼ်းၵျႃႇသပတေး ဝၼ်းၽတ်း တီႈ 16၊ တၼင်းၼူၺ်ႇ ဝၼ်းတိတ်ႉ တီႈ 19၊ တၼင်းလႃႇ ဝၼ်းၸၼ် တီႈ 20၊ ဢၢင်ႇၵႃႇ ဝၼ်းၵၢၼ်း တီႈ 22 လႆႈလီၶႃႈ ပီႈၼွင်ႉႁဝ်းၶႃႈ။ ၵႂႃႇယူႇတီႈမႂ်ႇၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ်ၵေႃႈ ပူႇၸေႃႇၵူဝ်းၵွႆႇလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ပေႃႈၸေးလေး တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ်ၶႃႈ။ ဢလူဝ်း တႆးၵေႃႉႁဝ်း ပိူၼ်ႈလႆႈယူႇတႃႇသေႇၶႃႈ။ မေးပိူၼ်ႈၼႆႉ ပိူၼ်ႈယမ်တႄႉ ၼပ်ႉယမ်တႄႉ ယုမ်ႇယမ်တႄႉ ပေႃႈၸေးလေး လႆႈဢေႃႈ။ ၵမ်းတေမႃးသပ်းလႅင်းၼႄပၼ်ၼေႃႈ။ ယွၼ်းလွမ်မုၼ်တူၼ်ၸႂ်ပၼ်ၶႃႈ မႄႈထဝ်ႈတၢင်းမႄႈဝၢင်း ပေႃႈထဝ်ႈၸၢင်းထၢၵ်ႈႁဝ်းၶႃႈ တၢင်းမိူင်းၽၢင် ယွၼ်းၵႂၢမ်းၼိုင်ႈ ဢမ်ႇပေႃးသွင် ၶွင်ၼၢင်းၼၢင်းမႃးၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈ 062 649 9249။ ဢေႃႈၶႃႈ ၸူမ်းသိူဝ်းတႄႉတႄႉၶႃႈ။ ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵျေးၸူး ယႂ်ႇယႂ်ႇၼမ်ၼမ်ၶႃႈ။ ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ်ၼေႃႈ တီႈလႆႈသျႄးပၼ်ပႃး ထွမ်ႇတဵဝ်းငဝ်းတေႃႇထိုင်ပၢႆၶႃႈ။ ပၢၼ်ပဵၼ်ၵူၼ်း ပေႃးႁဝ်းယူႇယၢၼ်ၵႆ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ႁဝ်းတေဢမ်ႇပွင်ႇၸႅင်ႈလႅင်း လွင်ႈဝူတ်ႈလွင်ႈၵၢမ်ႇ လွင်ႈတၢင်းလီတၢင်းႁၢႆႉ မၼ်းပိူၼ်ႈထိုင်တီႈမႃးၶွင်ၼမ်ႉၵႂၢမ်း ၼိုင်ႈဢမ်ႇပေႃးသွင် ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉ မိူၵ်ႈမိူၵ်ႈလိူင်ႇလိူင်ႇ ၵႃႈဝႃႈၵႃႈပဵၼ် ႁဵတ်းၵႂႃႇႁဵတ်းမႃး လႆႈၸပ်းယေႃးၵႃႇၼႃႇၶၢၼ်ၸႂ် ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်ပေႃႈ ၵေႃႉပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ ပေႃးလႆႈၵႂႃႇမႃႇသႃႇ လုၵ်ႈလၢင်းလုၵ်ႈလၢၼ်ၼၼ်ႉၼေႃႈ ဢမ်ႇၶႂ်ႈမၼ်းပဵၼ်ၶႃႈ တီႈလွမ်မုၼ်တူၼ်ၸႂ်ပၼ်ၼႆ ပီႈၼွင်ႉႁဝ်းၶႃႈၼေႃႈ။ ၶႂ်ႈႁႂ်ႈပီႈၼွင်ႉႁဝ်းၶႃႈ လႆႈယူႇပႃႈတႂ်ႈႁူမ်ႈငဝ်း ပေႃႈမႄႈၸဝ်ႈၵျေးၸူး ပေႃႈမႄႈၸဝ်ႈၵျေးၸူး လႆႈပဵၼ်ၸွင်ႈၽိူၵ်ႇတီႈငမ်းမုင်းငမ်းပၼ်လုၵ်ႈလၢင်းၵေႃႈ ႁႂ်ႈၶဝ်ႁဵတ်းတေႃႇၵေႃႇမၢၼ်ႇ ၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ ဢမ်ႇႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လႆႈမိူၵ်ႈလႆႈလိူင်ႇ ၸွမ်းၵူၼ်း ၵူၼ်းမိူၵ်ႈၵူၼ်းလိူင်ႇ ဢမ်ႇၶႂ်ႈပဵၼ်ၼႆလႄႈ လႆႈပိုတ်ႇၽုၺ်ႇလွမ်မုၼ်တူၼ်ၸႂ်ပၼ်ပႃး ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ၸႃႉၸိူဝ်းၼႆႉ ၽႂ်လႂ်ပွင်ႇၸႅင်ႈ ပီႈၸႅင်ႈလႅင်းလီၼႂ်း ၶေႃႈသဵတ်ႈၸႃႇတြႃး မဵတ်ႉတႃႇတြႃးၵေႃႈ တၵ်းတေလႆႈၸႂ်ႉ တၵ်းတေလႆႈၸၢမ်း ပၢၼ်ပဵၼ်ၵူၼ်း တၢင်းယူႇလီမၢၵ်ႈမီးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းဢေႃႈ ပုၵ်ႉၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈလဵဝ်ၵူၺ်းၶႃႈ တၢင်းလၢၼ်ႉသွင်ၼေႃႈ တီႈႁိူၼ်းမႄႈပႃႈဢူႉရႆႉ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၵဵင်းသႅၼ် သၢမ်ၸဵင်ႇၶမ်းဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ဢေႃႈ မီးႁႂ်ႈပုၵ်ႉၸေႃႇၵူဝ်းၵွႆႇ တီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး တီႈယူႇၽၢႆႇၶႂႃမိုဝ်းႁဝ်းၶႃႈ ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တီႈယူႇၽၢႆႇၶႂႃမိုဝ်းႁဝ်းၶႃႈ ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ်ၼၼ်ႉ ပုၵ်ႉၸေႃႇတီႈၼၼ်ႈ။ ပေႃးတေယူႇတၢင်းႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး ဝၢၼ်ႈလၢႆႈ တႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼၼ်ႉၼေႃႈ ၵႂႃႇၺႃးၼႃးသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသုင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႉၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉလႆႈသူးတွင်း တိူင်ႇလွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ တေၵႂႃႇသိုဝ်ႉၵၼ် ဝၼ်းမိူဝ်ႈၽုၵ်ႈ။ မိူဝ်ႈၽုၵ်ႈ ႁႂ်ႈၵိၼ်ၶဝ်ႈၼႂ်ယဝ်ႉ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ ႁႂ်ႈၵိၼ်ၶဝ်ႈယဝ်ႉ ၸင်ႇၵွႆႈၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ပီႈၼွင်ႉႁဝ်းၶႃႈ။ ယႃႇပေၼုင်ႈၶူဝ်းလဵင်းသီၶွင်ႇ သီပိူၵ်ႇမၢၵ်ႇၸွၵ်း သီၶမ်း ယႃႇပေၼုင်ႈၶႃႈ ၸႃႉၸိူဝ်းၼႆႉ။ ၼုင်ႈၶူဝ်းလဵင်းသီမူၼ်ႇထဝ်ႈမူၼ်ႇၼုမ်ႇၼႄႇ ၸႃႉၸိူဝ်းၼႆႉ လႆႈလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ သွမ်ႇထဝ်ႈသွမ်ႇၼုမ်ႇ မူၼ်ႇထဝ်ႈမူၼ်ႇၼုမ်ႇ သီၶၢဝ် သီၶဵဝ် သီလိူင် ၸႃႉၸိူဝ်းၼႆႉ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵိၼ်ၶဝ်ႈၼႂ်ယဝ်ႉ ၵိၼ်ၼမ်ႉယဝ်ႉ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမိူင်းပၢႆး ပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈသႅင်ႇၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်း ၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇပုၵ်ႉၸေႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈၼေႃႈ။ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆးၵေႃႈ တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ပုၵ်ႉၸေႃႇလႆႈတီႈၼၼ်ႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈဢေႃႈ ပုၵ်ႉၸေႃႇၵူဝ်းၵွႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပုၵ်ႉၸေႃႇတီႈၼၼ်ႈ။ တၢင်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵွႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၵူၼ်းလုၵ်ႈဝၼ်းဢၢင်ႇၵႃး ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃး လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ပေႃႈလုင်းတၢင်းပေႃႈထဝ်ႈ တၢင်းလွႆသၵဵတ်း တၢင်းဝဵင်းၵဵင်းမႂ်ႇ ႁိမ်းႁွမ်းႁိူၼ်းၼႆႉၶႃႈ။ ၼၢင်းၼမ်ႉၵႂၢမ်းၼၢင်း ၼၢင်းၼိုင်ႈဢမ်ႇပေႃးသွင် ၸၢႆးသၢႆမၢဝ်း ပိူၼ်ႈတေၵီႈလိတ်ႈၶိုၼ်းဝႃႈၼင်ႇႁိုဝ် ၼိုင်ႈဢမ်ႇပေႃးသွင် မိူၼ်ၼင်ႇၵၼ် ထွမ်ႇယိၼ်းၸွမ်းၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ တႃႇ တေႁၵ်ႉၽူႈယိင်းၸိူင်ႉၼင်ႇမႂ်း ၼႂ်းၸူဝ်ႈပၢၼ်ၵဝ်ဢမ်ႇဝူၼ်ႉထိုင်ယဝ်ႉ။ ၼိုင်ႈဢမ်ႇပေႃးသွင် သွင်ဢမ်ႇပေႃးသၢမ်သီႇၵေႃႈ ၸႂ်ပေႉမႃးၼမ် ႁၼ်ၵေႃႉလႂ်ႁၵ်ႉ ႁၵ်ႉၵေႃႉလႂ်ၵေႃႈဢမ်ႇမၼ်ႈၵိုမ်း။ ႁူဝ်ၸႂ်ပီႈၵေႃႈ မၼ်းၼၢင်းယႃႉၵဝ်းလူႇလႅဝ်ယဝ်ႉ။ ၸူဝ်ႈပၢၼ်ပီႈၵေႃႈ မၼ်းၼၢင်းယႃႉပေႃးလႆႈလူႇလႅဝ်။ ႁူဝ်ၸႂ်ပီႈၵေႃႈ မၼ်းၼၢင်းယႃႉၵဝ်းလူႇလႅဝ်ယဝ်ႉ။ ၸူဝ်ႈပၢၼ်ပီႈၵေႃႈ မၼ်းၼၢင်းယႃႉပေႃးလႆႈလူႇလႅဝ်။ ယႃႇပေႁႂ်ႈၼွင်ႉၼၢင်းၼမ်ႉတႃလႆ ၼႂ်းဝၼ်းၼိုင်ႈ ပေႃးၼၢင်းၼွင်ႉၶီမႆႈ ၼွင်ႉတေႁူႉထိုင် ၵေႃႉႁၵ်ႉၼၢင်းၼႆႉပဵၼ်ၸၢႆး။ တေဝႃႈယၢမ်းလဵဝ် ႁၼ်ၵေႃႉလႂ်ႁၵ်ႉ ႁၵ်ႉၵေႃႉလႂ်ၵေႃႈဢမ်ႇမၼ်ႈၵိုမ်း။ ႁူဝ်ၸႂ်ပီႈၵေႃႈ မၼ်းၼၢင်းယႃႉၵဝ်းလူႇလႅဝ်ယဝ်ႉ။ ၸူဝ်ႈပၢၼ်ပီႈၵေႃႈ မၼ်းၼၢင်းယႃႉပေႃးလႆႈလူႇလႅဝ်။ ႁူဝ်ၸႂ်ပီႈၵေႃႈ မၼ်းၼၢင်းယႃႉၵဝ်းလူႇလႅဝ်ယဝ်ႉ။ ၸူဝ်ႈပၢၼ်ပီႈၵေႃႈ မၼ်းၼၢင်းယႃႉပေႃးလႆႈလူႇလႅဝ်။ ယႃႇပေႁႂ်ႈၼွင်ႉၼၢင်းၼမ်ႉတႃလႆ ၼႂ်းဝၼ်းၼိုင်ႈ ပေႃးၼၢင်းၼွင်ႉၶီမႆႈ ၼွင်ႉတေႁူႉထိုင် ၵေႃႉႁၵ်ႉၼၢင်းၼႆႉပဵၼ်ၸၢႆး။ တေဝႃႈယၢမ်းလဵဝ် ႁၼ်ၵေႃႉလႂ်ႁၵ်ႉ ႁၵ်ႉၵေႃႉလႂ်ၵေႃႈဢမ်ႇမၼ်ႈၵိုမ်း။ တေဝႃႈယၢမ်းလဵဝ် ႁၼ်ၵေႃႉလႂ်ႁၵ်ႉ ႁၵ်ႉၵေႃႉလႂ်ၵေႃႈဢမ်ႇမၼ်ႈၵိုမ်း။ ႁၼ်ၵေႃႉလႂ်ႁၵ်ႉ ႁၵ်ႉၵေႃႉလႂ်ၵေႃႈဢမ်ႇမၼ်ႈၵိုမ်း။ ဢေႃႈၶႃႈ ၸူမ်းတႄႉတႄႉၶႃႈ ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵျေးၸူးယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉဝဵင်းလမ်းပၢင်း မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇမႃးဝႆႉ ၸွင်ႇလႆႈပွတ်ႇၸေႇတီႇ ပုၵ်ႈၸေႃႇမႃးဝႆႉလႆႈ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ မိူဝ်ႈၽုၵ်ႈၼၼ်ႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆးၼေႃႈ ပီႈၼွင်ႉဝဵင်းလမ်းပၢင်းဢေႃႈ။ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆးတီႈလဵဝ် ၵွပ်ႈပိူဝ်ႈဝႃႈ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ႈ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆးတီႈလဵဝ်။ ၶွင်မီးၵႃႇထႃႇ မီးဢႃႇၸရိယႃႇ ၵျူၵ်ႈမုၼ်းပဝ်ႇၶႃႇထႃႇ သၢင်ႈၸႂ်ပၼ်ယဝ်ႉ ယူႇတီႈသႅင်ႇမေႇပႃႇမႃႇလီႇ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႈတႃႈလူတ်ႉမေႇထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႉၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ပုၵ်ႈၸေႃႇၵူဝ်းၵႂၢႆးလႆႈ တီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ပွၵ်ႈတေႃႇႁူး ဝၼ်းပုတ်ႉတီႈ 15 ပဵၼ်လိူၼ်ႁူၺ်ႇတီႈ 5 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ။ ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 6 မႂ်ႇ ၶိုၼ်ႈ 8 ၶမ်ႈ ပဵၼ်ဝၼ်းသိၼ်ဝၼ်းၽြႃး ႁဝ်းၶႃႈတေလႆႈၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ဝႆႈၽြႃး ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈ ပိၼ်ႇၸသီႇလႁႃႈပႃး ၸွမ်းၵၼ်ၶႃႈ။ ဝၼ်းမိူဝ်ႈၽုၵ်ႈပဵၼ်ဝၼ်းသိၼ်ဝၼ်းၽြႃး ၵဵဝ်ႇၸႃႇယိူၼ်ႉၼိူဝ်ႉယိူၼ်ႉပႃၵၼ်ၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ၊ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု။ မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၼၵႃးၶမ်း ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢၼ်ႈမျၢတ်ႈ ပီႈပိုင်ႈပီႈဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၵဵင်းမႆႇ တူင်ႇဝဵင်း ၸႄႈဝဵင်းမိူင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပုၵ်ႈၸေႃႇလႆႈ ၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ ၵႂႃႇပုၵ်ႈၸေႃႇလႆႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူဝ်ႈၵူဝ်ႇ ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ လိူၼ် 6 ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်း ပွၵ်ႈတေႃႇႁူးလႄႈ သွၵ်ႉၵျႃႇ သွၵ်ႉၵျႃႇလႄႈ ပွၵ်ႈတေႃႇႁူး ပုတ်ႉလႄႈ သုၵ်း သုၵ်းလႄႈ ပုတ်ႉ ပွၵ်ႈတေႃႇႁူး တင်းၵၢင်ဝၼ်း ၵၢင်ၶိုၼ်း ၵၢင်ၶိုၼ်း ၵႂၢမ်းတႆးႁဝ်း ပိူၼ်ႈႁွင်ႉဝႃႈ ယႃႇႁူႉ။ ၼၼ်ႉၼႃႇ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈပဵၼ်ဝၼ်းပႅတ်ႉ ပႅၵ်ႉသမ်ႉဝႃႈ ပဵၼ်ဝၼ်းလိူၼ် 6 မႂ်ႇၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ဢႃႇၼႃႇ 8 ၶမ်ႈ ဢမ်ႇပေႉ ၼႂ်းဝၼ်းပႅတ်ႉ။ ၵူၺ်းၼႃႇဝႃႈ ပေႃးပဵၼ်လိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉၵူႈသမ်ႇၵူႈလွင်ႈ ပေႉဝၼ်းပႅတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈ မိူၼ်ၼင်ႇဝၼ်းလိူၼ် 6 မူၼ်း ပွၵ်ႈတေႃႇႁူး ဝၼ်းပုတ်ႉ တီႈ 22 ၼႆႉ ယႃႇပေလႆႈၵၢတ်ႇလႆႈၵျႃႉၵၼ် တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတႆးႁဝ်းၶႃႈ တေလႆႈတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ်။ ၵူၺ်းၼႃႇ မိူဝ်ႈၽုၵ်ႈတႄႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ မိူၼ်ၼင်ႇပီႈၼွင်ႉတၢင်းမိူင်းတႆးၼေႃႈ တွင်ႇၵျီး လႂ် လႅမ်ပၢင် လူင်ဝၢၼ်း ႁၢတ်ႇၼႃးၵူမ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ မိူင်းၵိုင် လၢႆးၶႃႈ ၸႃႉၸိူဝ်းၼႆႉ ၵပ်းသိုပ်ႇပုၵ်ႈၸေႃႇၵူဝ်းၵႆႇလႆႈ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ပုၵ်ႈၸေႃႇလႆႈတီႈဝဵင်းပုင်ႇပႃႇၶႅမ် တီႈသႅင်ႇၼွင်ႉၼၢင်းလမ် ႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ လႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၵူဝ်းၵႆႇလႆႈ တီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ မိူဝ်ႈၽုၵ်ႈ ဢမ်ႇလီတႄႇၸႃႉ သိုဝ်ႉသတ်းလဵင်ႉ ႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီႁဵတ်းလႃးလႃး ၼႂ်းဝၼ်းမိူဝ်ႈၽုၵ်ႈ တေၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်းထႅင်ႈ ဢမ်ႇလီတႄႇၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ဢမ်ႇလီဢွၵ်ႇတိုၵ်းဢွၵ်ႇယိုဝ်း လႅၵ်ႈလၢႆႈဢႃႇၼႃႇ ႁွင်ႉၶႂၼ်ၶႂၼ်ၵေႃႈဢမ်ႇမႃး ပၢႆဢမ်ႇပေႃး။ ဢူဝ်း ပဵၼ်ဝၼ်းၽီၵိၼ်ၸၢင်ႈပႃး ပီႈၼွင်ႉႁဝ်းၶႃႈၼေႃႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉ ဝၼ်းဝႃႈပဵၼ်ဝၼ်းပႅတ်ႉ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတႄႇၸႃႉ လူင်းၼႃႈၵၢၼ်မႂ်ႇပႃး တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ယွၼ်းသုၼ်ႇယွၼ်းလၢပ်ႈ ပိုတ်ႇၽုၺ်ႇၼမ်ႉၵၢမ်ႇ ၵဵဝ်ႇၸတႃႇဝႃႇသၼႃႇ လွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီး ၸိူဝ်းၸမ်တၼ်းလႆႈတႆႈ ဝၼ်းမိူဝ်ႈၼႆႉၵေႃႈ ဢဝ်ၽႆးၸပ်းတဵၼ်းတႆႈ ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 16 ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈၸဵဝ်းလႆႈႁူပ်ႉထူပ်းထိုင်ၺႃး တၢင်းယူႇလီတၢင်းမၢၵ်ႈမီးသေလႄႈ ပဵၼ်ၸဝ်ႈၶွင်ငိုၼ်းၶမ်းပီႇၸေး ၼမ်လိူင်တိူင်ႇၵၢဝ်ႇ လွင်ႈလႂ်သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ဢၼ်ဝႃႈၼၼ်ႉ ဝေႇၼေႇယ သတ်ႉတဝႃႇ ၽီသၢင်သတ်း ၵူၼ်းၵုင်ႇၵူၼ်းမုၼ်ငဝ်း တေႇၸႃႇဢႃႇယုင်ႇၵုင်ႇမုၼ် ၵႃႇထႃႇပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ သႅင်ၽႆးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ်ၼမ်ႉၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ဢၼ်ဝႃႈၼၼ်ႉ ႁႂ်ႈလႆႈႁူပ်ႉထူပ်းသုၼ်ႇလၢပ်ႈ ၸူၵ်ႈလၢပ်ႈငိုၼ်းၶမ်း ႁႂ်ႈပိူၼ်ႈလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈပဵၼ်ၶိင်းသထေး ၼၢႆးသထေး ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် ၼႃႈၵၢၼ်ၶိုၼ်ႈယႂ်ႇ ၼႃႈႁိူၼ်းၵတ်းယဵၼ်ၽေးၶဵၼ် ယူႇယၢတ်ႇၵၢၼ်ၵႆ ၵၢတ်ႇၵႃးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။